မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 22 လိူၼ်ထူၼ်ႈထီႉ 3 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ ႁူဝ်ၼိုင်ႈၼႆႉတႄႉၵေႃႈ ၵေႃႉပဵၼ်ၽူဝ် ယွၼ်းၼွၼ်းၸွမ်းမေးၶႃႈ၊ မေးသမ်ႉဢမ်ႇၽွမ်ႉ ယွၼ်ႉပိူဝ်ႈဝႃႈ တိုၵ်ႉၵိူတ်ႇလုၵ်ႈမႃးလႆႈ 10 ဝၼ်းပၢႆၵူၺ်းလႄႈ ၽူဝ်ဢဝ်လုၵ်ႈလဵၵ်ႉၶဝ်ၼၼ်ႉ ၵႂႃႇပွႆႇပႅတ်ႈၼႂ်းသူၼ်ၵူၺ်ႈၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ၊ ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁႅင်းၵၢၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၵႂႃႇလမ်းႁဵတ်းပိူၼ်ႈထႅင်ႈၼႆၶႃႈၼႃႇ။ လၢႆးႁူဝ်ယွႆႈယႅမ်ႉမၼ်း တေပဵၼ်ႁိုဝ်ၼႆ ႁဝ်းၶႃႈႁပ်ႉထွမ်ႇၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ၵေႃႉပဵၼ်ၽူဝ် ယွၼ်းၼွၼ်းၸွမ်းမေး မေးသမ်ႉဢမ်ႇပၼ်ၼွၼ်းလႄႈ ၸႂ်ၸႃႉၸႂ်လမ်သေ ဢဝ်လုၵ်ႈၵႂႃႇပွႆႇပႅတ်ႈ တီႈၼႂ်းသူၼ်ၵူၺ်ႈ ႁဵတ်းၼႆဢေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈထီႉ 3 ပီ 2025 တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၸႂ်ႉတိုဝ်း ၾဵတ်ႉသ်ပုၵ်ႉ ၵေႃႉၼိုင်ႈၶႃႈ၊ ၶဝ်ၼႆႉၵေႃႈ လႆႈဢဝ်ႁၢင်ႈလုၵ်ႈၸၢႆးၶဝ် တီႈဢၼ်ၼွၼ်းဝႆႉယူႇတီႈၼႂ်းပႃႇၵူၺ်ႈ တၢင်ႇႁေလႄႈ တႅမ်ႈၶေႃႈၵႂၢမ်းဝႃႈ ႁဵတ်းၸိူင်ႉၼႆတေႃႇလုၵ်ႈၼႆႉ မၼ်းထုၵ်ႇမၼ်းမႅၼ်ႈယဝ်ႉႁႃႉ၊ ၵေႃႉယႂ်ႇၵေႃႈ ပေႃႉပေႃႉႁႅမ်ႁႅမ်၊ ပေႃးဝႃႈမေးယူႇႁိူၼ်းၵေႃႈ မေးၵေႃႈထုၵ်ႇၺႃးႁဵတ်းႁၢႆႉ၊ ပေႃးဝူၼ်ႉဝႃႈ ႁဵတ်းသင်လႄႈႁဵတ်းၸိူင်ႉၼႆ ဝူၼ်ႉထုၵ်ႇယဝ်ႉႁႃႉၼႆ မၼ်းၼၢင်းၵေႃႈ တႅမ်ႈၵႂႃႇၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၼ်းၼၢင်းတႅမ်ႈၵႂႃႇၸိူင်ႉၼၼ်ယဝ်ႉၼႆၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇလႆႈထတ်းလႆႈၸွမ်းႁႃဝႃႈ ၵူၼ်းတီႈဢၼ်တႅမ်ႈၼႆႉ ပဵၼ်ၽႂ်ၸိူင်ႉႁိုဝ်ၼႆ ထိုင်တီႈလႆႈႁူႉဝႃႈ မၼ်းၼၢင်းၼႆႉ ၸိုဝ်ႈႁွင်ႉဝႃႈ ၼၢင်းသၢဝ်ဢွၼ်ႇလိူဝ်ႇထႆး ဢႃႇယုလႆႈ 22 ပီ။ မၼ်းၼၢင်းၼႆႉၵေႃႈ ယူႇၸွမ်းၽူဝ်တီႈႁိူၼ်း တီႈၸႄႈတွၼ်ႈပူႇရီႇရမ်ႇ ႁဵတ်းၼႆၶႃႈဢေႃႈ။ ၵမ်းၼႆႉ ပိူၼ်ႈၵေႃႈလႆႈတွင်ႈထၢမ်မၼ်းၼၢင်းသေ မၼ်းၼၢင်းၵေႃႈလၢတ်ႈဝႃႈ မၼ်းၼၢင်းလႄႈ ၵေႃႉပဵၼ်ၽူဝ်ၼႆႉ ၵႆႉၵႆႉၽိတ်းမေႃးၵၼ် ၵွပ်ႈပိူဝ်ႈဝႃႈ ၽူဝ်မၼ်းၼၢင်းၼႆႉ လဵၼ်ႈယႃႈမဝ်းၵမ် ယဝ်ႉၵေႃႈ လႆႈၸႂ်ႁဵတ်းတီႈလုၵ်ႈၵေႃႉယႂ်ႇ။ မိူဝ်ႈၽွင်း 4-5 ဝၼ်းတီႈပူၼ်ႉမႃးၼၼ်ႉ ၵေႃႉပဵၼ်ၽူဝ်ၼႆႉ ၸႂ်ပိတ်းၸႂ်ပွတ်းၸႂ်ၸႃႉ ယဝ်ႉၵေႃႈ ယွၼ်းၼွၼ်းၸွမ်းမၼ်းၼၢင်း၊ မၼ်းၼၢင်းသမ်ႉလၢတ်ႈဝႃႈ ဢမ်ႇလႆႈ ၵွပ်ႈပိူဝ်ႈဝႃႈ ၸင်ႇႁႃၵိူတ်ႇလုၵ်ႈလႆႈ 12 ဝၼ်းၵူၺ်း ႁဵတ်းၼႆ ယဝ်ႉၵေႃႈ ႁဵတ်းႁႂ်ႈၵေႃႉပဵၼ်ၽူဝ်ၼႆႉ ဢမ်ႇပဵင်းပေႃးၸႂ် ႁဵတ်းႁၢႆႉလုၵ်ႈၵေႃႉယႂ်ႇ။ လုၵ်ႈၵေႃႉယႂ်ႇၶဝ်ၼႆႉ ဢႃႇယုလႆႈ 1 ပီၼႆဢေႃႈ။ ႁဵတ်းၼၼ်ယဝ်ႉလႄႈ မၼ်းၼၢင်းၵေႃႈ ဢွၵ်ႇၵႂႃႇတီႈႁိူၼ်းဢူၺ်းၵေႃႉ ၵႂႃႇႁႃဢူၺ်းၵေႃႉၸိူင်ႉၼႆၼႃႇ။ ၶၢဝ်းယၢမ်းသိုပ်ႇမႃးၼႆႉ ၵေႃႉပဵၼ်ၽူဝ်မၼ်းၵေႃႈ ထၢႆႇၶႅပ်းႁၢင်ႈလုၵ်ႈ ယဝ်ႉၵေႃႈလၢတ်ႈဝႃႈ ဢဝ်လုၵ်ႈၵႂႃႇပွႆႇပႅတ်ႈယဝ်ႉၼႃႇ ႁဵတ်းၼႆ။ ၽိူဝ်ႇမၼ်းၼၢင်းႁၼ်ယဝ်ႉၵေႃႈ မၼ်းၵေႃႈတူၵ်းၸႂ်သေ ႁိပ်ႈၼႅတ်ႈၵႂႃႇတီႈႁိူၼ်းၽူႈယႂ်ႇၵူၼ်းလူင်ဝၢၼ်ႈ ပိူဝ်ႈတႃႇၸွမ်းႁႃလုၵ်ႈတူဝ်ၸဝ်ႈၵဝ်ႇ ႁဵတ်းၸိူင်ႉၼႆ။ ယွၼ်ႉပိူဝ်ႈဢမ်ႇႁူႉဝႃႈ ၽူဝ်မၼ်းၼႆႉ ဢဝ်လုၵ်ႈၵႂႃႇပွႆႇၵႂႃႇပႅတ်ႈဝႆႉတီႈလႂ်ၼႆဢေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉ ၵေႃႉပဵၼ်ၽူဝ်ၵေႃႈ ဢဝ်လုၵ်ႈမႃးပၼ်ၶိုၼ်းတီႈႁိူၼ်း။ သိုပ်ႇၼၼ်ႉ ၸဝ်ႈၼႃႈတီႈၶဝ်ၵေႃႈ လႆႈတီႉၺွပ်းတူဝ် ၼၢႆးဝတ်ႉၶရႃႉ ဢႃႇယု 21 ပီ ၵေႃႉပဵၼ်ၽူဝ် ၼၢင်းသၢဝ်ဢွၼ်ႇလိူဝ်ႇထႆးၼႆဢေႃႈ ဢဝ်ၵႂႃႇတီႈႁူင်းပလိၵ်ႈၼွင်သွင်ႁွင်ႇႁေ လႆႈတွင်ႈလႆႈထၢမ်မၼ်းၸၢႆး။ မၼ်းၸၢႆးၵေႃႈလၢတ်ႈဝႃႈ မၼ်းၸၢႆးလႆႈႁဵတ်းတႄႉ လႆႈထၢႆႇႁၢင်ႈလုၵ်ႈ မိူဝ်ႈၽွင်းတီႈၼွၼ်းယူႇတီႈၼႂ်းပႃႇၵူၺ်ႈၼၼ်ႉတႄႉၼေႃႈ။ ၵူၺ်းၵႃႈဝႃႈ ဢဝ်လုၵ်ႈၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်းၵူၺ်း ၵွပ်ႈပိူဝ်ႈဝႃႈ ၶႂ်ႈႁဵတ်းၼႄႁဵတ်းၶိတ်ႈတေႃႇမေးၼၢင်း၊ မေးၼၢင်းသမ်ႉဢွၵ်ႇၵႂႃႇႁႃဢူၺ်းၵေႃႉ ၶႂ်ႈႁႂ်ႈမေးမၼ်းပွၵ်ႈမႃးႁိူၼ်းၶိုၼ်းၼႆဢေႃႈ။ ႁႄႉလႄႈ မၼ်းၸၢႆးၵေႃႈယွမ်းႁပ်ႉဝႃႈ လႆႈလၢတ်ႈတီႈမေးမၼ်းတႄႉဝႃႈ ၶႂ်ႈၼွၼ်းၸွမ်း ၵူၺ်းၵႃႈဝႃႈ ဢမ်ႇၸႂ်ႈလႆႈဝႃႈ မိူၼ်ၼင်ႇဝႃႈ တိုၼ်းတေလႆႈၼွၼ်းၸွမ်း သင် ႁဵတ်းၼႆၵေႃႈ မၼ်းၸိုဝ်ႈမၼ်းၵေႃႈလၢတ်ႈလဵၼ်ႈလၢတ်ႈလေႃးၵႂႃႇ ႁဵတ်းၸိူင်ႉၼၼ်ၵူၺ်းၼႆဝႃႈ။ ႁႄႉလႄႈ မၼ်းၸၢႆးၼႆႉၵေႃႈ ယွမ်းႁပ်ႉဝႃႈ မၼ်းလႆႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆၶႃႈဢေႃႈ။ ၵူၺ်းၼႃႇ ဢမ်ႇၸႂ်ႈလႆႈဝႃႈ လႆႈတိတ်းၸပ်းတႄႉတႄႉဝႃႈဝႃႈ ႁဵတ်းၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဢမရိၼ်း ဢွၵ်ႇဝႆႉၼႆၶႃႈၼေႃႈ။ ၵေႃႈလႆႈႁၼ်လၢႆလၢႆၵေႃႉ ပၼ်တၢင်းႁၼ်ထိုင်တင်းၼမ်ၶႃႈၼႃႇ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ ဢၼ်တႄႉမၼ်းၼႆႉ ၵူၼ်းတီႈမီးၼႃႈႁေႃတေႃႇႁိူၼ်းၼႆႉၵေႃႈ လူဝ်ႇလႆႈႁူႉလႄႈ ပွင်ႇၸႂ်ၼိူဝ်လွင်ႈပၢႆးယူႇလီ လွင်ႈလဵင်ႉလုၵ်ႈလဵင်ႉလၢင်းလႄႈ ၸိူဝ်းၼႆႉ ပေႃးဢမ်ႇၼၼ် မၼ်းတေမီးပၼ်ႁႃၼႂ်းၼႃႈႁိူၼ်းၸွမ်းမႃးလႄႈ ၸိူဝ်းၼႆႉၼႆၶႃႈဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉၶႃႈ။ ၶၢဝ်ႇဢၼ်ၼႆႉၵေႃႈ ဢွၵ်ႇမႃးထႅင်ႈယဝ်ႉၼႆၶႃႈဢေႃႈ။ ၼုမ်ႇၸၢႆးႁႅင်းၵၢၼ်မၢၼ်ႈ ပႃးၵွင်ႈလမ်းယိုဝ်းလုၵ်ႈဢွၼ်ႇထႆး ႁဵတ်းၼႆ မိူဝ်ႈဝၼ်းထီႉ 19 လိူၼ်ထူၼ်ႈထီႉ 3 ပီ 2025 လိူၼ်သီႇလူင် 6 ၶမ်ႈ ပီတႆး 2019 ၼီႈ ၾၢႆႇတၢင်းၸဝ်ႈၼႃႈတီႈပလိၵ်ႈထႆး လၢတ်ႈဝႃႈ ၸုမ်းၼုမ်ႇၸၢႆးႁႅင်းၵၢၼ်ယၢၼ်မိူင်း မိူင်းႁူမ်ႈတုမ် ဢမ်ႇၼပ်ႉယမ်လႄႈ ဢမ်ႇၵူဝ်ပၵ်းပိူင်မၢႆမီႈၼၼ်ႉ လႆႈၶီႇလူတ်ႉၶိူင်ႈ ဢဝ်ၵွင်ႈလမ်းယိုဝ်းၵူၼ်းၼုမ်ႇၸၢႆးထႆး တီႈႁိမ်းၼႃႈဝတ်ႉၵူပ်ႉၵႃႇ ၸႄႈဝဵင်းသမုတ်ႉသႃၶွၼ်း ၸႄႈတွၼ်ႈသမုတ်ႉသႃၶွၼ်း ႁဵတ်းႁႂ်ႈၵူၼ်းၸိူဝ်းလတ်းၽၢၼ်ႇၵႂႃႇမႃးၸွမ်းႁိမ်းႁွမ်းၼၼ်ႉ လႅၼ်ႈပၢႆႈႁႃတီႈလွတ်ႈၽေးဝႃႈၼႆ။ ဝၢႆးသေၼၼ်ႉ ၾၢႆႇပလိၵ်ႈထႆး ၸင်ႇလႆႈၵူတ်ႇထတ်းတူၺ်းၸွမ်းၼႂ်းၵွင်ႈထၢႆႇ CCTV ယဝ်ႉၵေႃႈ တွင်ႈထၢမ်ၵူၼ်းႁိမ်းႁွမ်းၸိူဝ်းၼၼ်ႉသေ ၵေႃႈလႆႈႁူႉဝႃႈ ၸၢႆးၼုမ်ႇႁႅင်းၵၢၼ်ယၢၼ်မိူင်း လႆႈၵႂႃႇမူၵ်းသိူင်ႇတူဝ်ယူႇဝႆႉတီႈႁွင်ႈၶၢတ်ႈ ၼႂ်းဢိူင်ႇပၢင်ယႃႉၽႄႈ ၸႄႈဝဵင်းသမုတ်ႉသႃၶွၼ်းသေလႄႈ ၸင်ႇၶဝ်ႈတီႉၺွပ်း ၼုမ်ႇၸၢႆးႁႅင်းၵၢၼ်သွင်ၵေႃႉ ဢၼ်ဢဝ်ၵွင်ႈလမ်းယိုဝ်း ၸုမ်းၼုမ်ႇၸၢႆးထႆးၼၼ်ႉပဵၼ် ၸေႃႇမိၼ်းဢူး ဢႃႇယုလႆႈ 20 ပီ လႄႈ တင်း လႃႉဝီး ဢႃႇယု 15 ပီ ပဵၼ်ၵူၼ်းမိူင်းႁူမ်ႈတုမ်သေ ၵႆႉမီးလွင်ႈၽိတ်းမေႃးၵၼ်ၸွမ်း ၸုမ်းၼုမ်ႇၸၢႆးထႆး ဝႃႈၸိူင်ႉၼႆ။ ၵဵဝ်ႇၵပ်းလွင်ႈၼႆႉသေၶႃႈ သွင်ၵေႃႉလႆႈလၢတ်ႈဝႃႈ ငိူၼ်ႈငဝ်ႈလွင်ႈတၢင်းမၼ်းၼႆႉတႄႉၵေႃႈ လုၵ်ႉမႃးတီႈ ယွၼ်ႉဢမ်ႇလႆႈၸႂ် ၼႃႈတႃၸုမ်းၼုမ်ႇၸၢႆးထႆးၸုမ်းၼႆႉၼႃႇ ယွၼ်ႉၶဝ်လႆႈၸႂ်ယွင်ႈတူဝ်ၶဝ်ပဵၼ်ၵူၼ်းၵျႃႉၵူၼ်းၶႅၼ်ႇ ႁၼ်ၸိူဝ်းၶဝ်ၼၼ်ႉပဵၼ်ၵူၼ်းမိူင်းႁူမ်ႈတုမ်သေၵေႃႈ ၵႆႉမႃးယဝ်ႉယွၵ်ႇလၢတ်ႈငိူဝ်ႈၵိူဝ်ႉလဵၼ်ႈ ႁဵတ်းႁႂ်ႈဢမ်ႇထုၵ်ႇမႅၼ်ႈၵၼ်မႃးႁိုင်ယဝ်ႉလႄႈ ပွၵ်ႈၼႆႉယွၼ်ႉဢမ်ႇယိူၼ်ႉလႆႈယဝ်ႉသေ ၸင်ႇလႆႈၶီႇလူတ်ႉၶိူင်ႈလမ်းဢဝ် လမ်းယိုဝ်းလွၵ်ႇငိုတ်ႈ ၼင်ႇႁိုဝ်ၸိူဝ်းၶဝ်ပေႃးတေဢမ်ႇလႆႈမႃးယဝ်ႉယွၵ်ႇလၢတ်ႈငိူဝ်ႈၵိူဝ်ႉလဵၼ်ႈထႅင်ႈဝႃႈၼႆ။ ၸိူင်ႉႁိုဝ်ၵေႃႈယဝ်ႉ ၾၢႆႇပလိၵ်ႈထႆးၶဝ်လႆႈယိုတ်းသိမ်းပႅတ်ႈ ၵွင်ႈပွတ်းၶဝ်ၼိုင်ႈလဝ်း ႁူမ်ႈပႃးမၢၵ်ႇၵွင်ႈ ဢၼ်ဢမ်ႇမီးဝႂ်ၶႂၢင်ႉယိပ်းတိုဝ်း လႄႈ လူတ်ႉၶိူင်ႈဢၼ်ၶီႇယိုဝ်းၵၼ်ၸိူဝ်းၼၼ်ႉသေၵေႃႈ တေႁဵတ်းသၢင်ႈပၼ်တၢမ်ႇၵႂႃႇ ၸွမ်းၼင်ႇပွၵ်ႉပိူင်မၢႆမီႈၸိုင်ႈမိူင်းမီးၼၼ်ႉၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉၶႃႈၼႃႇ ပဵၼ်ၶၢဝ်ႇငၢဝ်းတီႈ ပေႃးဝႃႈမၼ်းဢွၵ်ႇၶၢဝ်ႇၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ။ ၼႂ်းၶွမ်းမႅၼ်ႉတႄႉၵေႃႈ လူဝ်ႇဝႃႈႁိုဝ်ယဝ်ႉၼႆၶႃႈဢေႃႈၼေႃႈ။ ၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ၶႃႈ ၽိူမ်ႉထႅမ်ၶေႃႈမုၼ်းလႄႈ ၸိူဝ်းၼႆႉ ၽိူမ်ႉထႅမ်မႃးလႆႈၶႃႈ ၼင်ႇႁိုဝ် ပီႈၼွင်ႉႁဝ်းၶႃႈ ပေႃးတေလႆႈႁပ်ႉႁူႉႁပ်ႉထွမ်ႇၶၢဝ်ႇၵၼ်ၼမ်ၼမ်လႄႈ ပဵၼ်ႁႅင်းၸႂ်တွၼ်ႈတႃႇ ၶၢဝ်ႇသၢႆမွၵ်ႇႁွမ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈၼေႃႈ။ သင်ဝႃႈၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။